မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 18 လိူၼ်ထူၼ်ႈ 4 ပီ 2026။ ၼႂ်းတွၼ်ႈၼႆႉ ႁဝ်းၶႃႈမႃးထွမ်ႇတူၺ်းပွင်ႇၵႂၢမ်း ဢၼ်တႅမ်ႈဝႆႉ ၵဵဝ်ႇၵပ်းလူၺ်ႈလွင်ႈ ပၢႆးဝူၼ်ႉ လွင်ႈႁဵတ်းတၢင်းသၢင်ႈ လွင်ႈတူင်ႉၼိုင်ၶႄႇ ၽွင်းမိူဝ်ႈပၢင်တိုၵ်းပဵၼ်ဝႆႉယူႇတီႈပွတ်းဝၼ်းဢွၵ်ႇၵၢင် ဝူင်ႈၵၢင်ဢမေႇရိၵၢၼ်ႇ ဢိတ်ႇသရေး လႄႈတင်းဢီႇရၢၼ်းၼႆၶႃႈဢေႃႈ။ ပွင်ႇၵႂၢမ်းႁူဝ်ၼႆႉၵေႃႈ တေလႆႈဝႃႈ လီသူၼ်ၸႂ်တႄႉတႄႉၼႆၶႃႈ။ လွင်ႈတၢင်းလၢႆးႁူဝ်ယွႆႈယႅမ်ႉမၼ်းပဵၼ်ႁိုဝ်ၼႆ ႁဝ်းၶႃႈမႃးႁပ်ႉထွမ်ႇတူၺ်းၵႂႃႇ ပဵၼ်တွၼ်ႈပဵၼ်တွၼ်ႈၶႃႈ။ တွၼ်ႈထီႉ 1 ၶႃႈ လွၵ်းလၢႆးၸတ်းၵၢၼ်ပွင်ၵၢၼ်။ မိူဝ်ႈၽွင်းတီႈဢမေႇရိၵၢၼ်ႇ သူင်ႇဢဵၼ်ႁႅင်း ႁေၵေႃႈ မႃးပိၵ်ႉလွမ်ႉႁွပ်ႈဝႆႉတီႈဝွင်ႇၵႅပ်ႈႁေႃႇမုတ်ႉၼၼ်ႉၶႃႈၼႃႇ ၶႄႇၼႆႉၵေႃႈ ဢမ်ႇလႆႈၶဝ်ႈၵႂႃႇ မိူၼ်ၸိူင်ႉဝႃႈ ၵႂႃႇတူင်ႉၼိုင်ဝႃႈသင်ဝႃႈၸိူင်ႉၼႆ ၸွမ်းပေႃးယဝ်ႉၵေႃႈ ဢမ်ႇလႆႈမီးလွင်ႈသူင်ႇဢဵၼ်ႁႅင်းသိုၵ်းဝႃႈသင်ဝႃႈ ႁဵတ်းၸိူင်ႉၼႆ ၵႂႃႇတူင်ႉၼိုင်ၼႆၶႃႈၼေႃႈ။ မၢင်ၸိူဝ်းၼႆႉၵေႃႈ တေဢွၼ်ၵၼ်ဢွၵ်ႇမႃးလၢတ်ႈ တင်းၼမ်တင်းလၢႆၶႃႈၼေႃႈဝႃႈ ဢူဝ်ႈ ၵမ်းၼႆႉတႄႉ ၶႄႇတႄႉၵေႃႈ ယၢပ်ႇဢေႃႈၼေႃႈ တႃႇႁိူဝ်းတေတၢင်ႇၼမ်ႉမၼ်း ႁေၵေႃႈ သူင်ႇၸူးတီႈမိူင်းၶႄႇဝႃႈသင်ဝႃႈၸိူင်ႉၼႆၼႆႉၼေႃႈ။ ပီႈၼွင်ႉၶႃႈ မၢင်ၸိူဝ်းၵေႃႈ တေႁၼ်မႅၼ်ႈၶႃႈၼေႃႈ မၢင်ၵေႃႉပိူၼ်ႈၵေႃႈ ဢွၼ်ၵၼ်ဢွၵ်ႇမႃးလၢတ်ႈၸိူင်ႉၼၼ်ၼႆ။ ၵူၺ်းၵႃႈဝႃႈ တၢင်းၾၢႆႇၶႄႇၼႆႉသမ်ႉၼႆ ၶဝ်ၸႂ်ႉလွၵ်းလၢႆးၸိူင်ႉႁိုဝ်ၼႆ ဢမ်ႇၸႂ်ႈၶႃႈ။ တၢင်းၾၢႆႇၶႄႇၼႆႉၵေႃႈ သူင်ႇၽူႈမီးပုၼ်ႈၽွၼ်းၼႆႉၶႃႈၼႃႇ ဢုပ်ႇဢူဝ်းပိူဝ်ႈတႃႇသိုဝ်ႉႁႅင်းထၢတ်ႈ ဢၼ်လုၵ်ႉမႃးတီႈရတ်ႉသျႃး လႄႈတင်းဢီႇရၢၼ်းသေၵေႃႈ ပိၼ်ႇလၢႆသဵၼ်ႈတၢင်းၶႃႈ။ လုၵ်ႉတီႈ တေႃႉတၢင်ႇႁိူဝ်း တၢင်းသဵၼ်ႈတၢင်းၼမ်ႉသေၵေႃႈ တေႃႉတၢင်ႇတၢင်းသဵၼ်ႈတၢင်းၼိူဝ်လိၼ် ပေႃးယဝ်ႉၵေႃႈ တေႃႇၵႅတ်ႉသ် ၼႂ်းဢေးသျႃးၵၢင်ၼႆၶႃႈ။ ၶေႃႈၼႆႉ လီသူၼ်ၸႂ်တႄႉၶႃႈၼေႃႈ ပီႈၼွင်ႉၶႃႈ။ မၢင်ၵေႃႉၵေႃႈ တေဝူၼ်ႉဝႃႈ ဢူဝ်ႈ တၢင်းၾၢႆႇဢမေႇရိၵၢၼ်ႇၵေႃႈ လွမ်ႉႁွပ်ႈတၢင်းပွတ်းတွၼ်ႈပုၼ်ႉၼႆႉ ၶႄႇတႄႉ ယၢပ်ႇဢေႃႈယဝ်ႉၼႆၶႃႈၼေႃႈ။ ၶႄႇၶဝ်တႄႉၵေႃႈ ၸႂ်ႉသဵၼ်ႈတၢင်းၵႂႃႇထႅင်ႈတၢင်ႇတၢင်းယဝ်ႉ ဝႃႈၸိူင်ႉၼႆဢေႃႈ။ ၵမ်းၼႆႉ မႃးထွမ်ႇတူၺ်းထႅင်ႈတွၼ်ႈၼိုင်ႈၶႃႈ။ ဢိင်ၼိူဝ်လွင်ႈႁဵတ်းတၢင်းသၢင်ႈၸိူင်ႉၼင်ႇၼႆသေၵေႃႈၼႆႉ ႁဵတ်းႁႂ်ႈၶႄႇၼႆႉၶႃႈ ယဵၼ်းပဵၼ်တီႈပိုင်ႈတၢင်းလဵဝ်ၶွင်မိူင်းတီႈဢၼ်ထုၵ်ႇၺႃးဢမေႇရိၵၢၼ်ႇၶဝ် ၶွမ်ႈသပိတ်ႉ ၶွမ်ႈၶတ်းတေႃႇသေၵေႃႈၼႆႉ ၸွႆႈတိူဝ်းၶႂၢၵ်ႈ ဢၼ်ဢႃႇၸၢၵ်ႈငိုၼ်းယႂၼ်ႇ ပီႇတူဝ်ယႂၼ်ႇ ၼႂ်းလွၵ်းၵၢတ်ႇႁႅင်းထၢတ်ႈ တႅၼ်းတီႈငိုၼ်းတေႃႇလႃႇဢမေႇရိၵၢၼ်ႇၼႆဢေႃႈ။ ၵမ်းၼႆႉ မႃးထႅင်ႈၶေႃႈထီႉသွင်ၶႃႈ။ လွင်ႈတူင်ႉၼိုင်ၾၢႆႇၽွင်းတၢင်ၶႃႈ။ ၶႄႇၼႆႉ ၶတ်းၸႂ်သၢင်ႈၾၢင်ႁၢင်ႈ ဢၼ်ပိူင်ႈၵၼ်တင်းဢမေႇရိၵၢၼ်ႇၼႆၶႃႈၼေႃႈ။ မိူဝ်ႈၽွင်းတီႈဢမေႇရိၵၢၼ်ႇ သူင်ႇႁိူဝ်းတၢင်ႇႁိူဝ်းမိၼ်ၵႂႃႇပိၵ်ႉလွမ်ႉႁွပ်ႈ ဝႃႈသင်ဝႃႈၸိူင်ႉၼႆၶႃႈ။ ၶႄႇသမ်ႉၼႆႉ သူင်ႇၽွင်းလူင်ၾၢႆႇၼွၵ်ႈမိူင်း ၵႂႃႇဢုပ်ႇဢူဝ်းတင်း ၽူႈၼမ်းဝၢၼ်ႈမိူင်း တၢင်းပွတ်းတွၼ်ႈဢႃႇရပ်ႉ လႄႈတင်းဢီႇရၢၼ်း တႅၼ်းတၢင်ၸိူင်ႉၼႆၶႃႈဢေႃႈ။ ၶႄႇၼႆႉၶႃႈ ၵေႃႈဢဝ်တိုဝ်ႉတၢင်း မိူဝ်ႈၽွင်းတီႈဢၼ်ပဵၼ်ပၢင်တိုၵ်း ပဵၼ်ပၼ်ႁႃပတိၶၢတ်ႈယူႇၼၼ်ႉ ႁေၵေႃႈ ၼႄႁႂ်ႈလုၵ်ႈလုမ်ႈၾႃႉၼႆႉ ႁၼ်ဝႃႈ လွင်ႈပိူင်လုၵ်ႈလုမ်ႈၾႃႉဢၼ်ၵဝ်ႇ ဢၼ်ဢမေႇရိၵၢၼ်ႇၼမ်းယူႇၼၼ်ႉၼႆၶႃႈၼေႃႈ မၼ်းမီးပၢင်တိုၵ်းဝႃႈသင်ဝႃႈ ႁဵတ်းၸိူင်ႉၼႆ။ ၵူၺ်းၵႃႈဝႃႈ ပိူင်လုၵ်ႈမႂ်ႇၼႆႉ ဢၼ်ၶႄႇၼႆႉတႄႉၵေႃႈၼႆ ၶႄႇတႄႉၵေႃႈ တေတိူဝ်းဝႆႉၼၵ်းပၵ်းၸႂ် လွင်ႈမၼ်ႈၵိုမ်းလႄႈ လွင်ႈၵၢၼ်ၵႃႉၵၢၼ်ၶၢႆ ဝႃႈၼႆၶႃႈ။ ၵမ်းၼႆႉ ႁဝ်းၶႃႈမႃးထွမ်ႇတူၺ်းထႅင်ႈတွၼ်ႈၼိုင်ႈၶႃႈ။ လွင်ႈဢုပ်ႇဢူဝ်း ယဝ်ႉၵေႃႈ လွင်ႈငိုၼ်းဝႃႈသင်ဝႃႈၸိူင်ႉၼႆ ႁဵတ်းၼႆၶႃႈဢေႃႈ။ ပၢင်တိုၵ်းၼႂ်းပွၵ်ႈၵမ်းၼႆႉၶႃႈၼႃႇ ၵေႃႈႁဵတ်းႁႂ်ႈလၢႆလၢႆမိူင်းၼႆႉ ႁၼ်ထိုင်ဝႃႈ ပေႃးဝႃႈမီးဝႆႉငိုၼ်းတေႃႇလႃႇၵူၺ်းၼႆတႄႉၵေႃႈၼႆ မၼ်းမီး ၵႂၢမ်းထႆးၶဝ်ဝႃႈ ความเสี่ยง ၶႃႈၼေႃႈ။ မိူၼ်ၸိူင်ႉဝႃႈ မၼ်းပေႃးၶႂ်ႈလွတ်ႈၽေးႁႃႉသင်ႁႃႉ ႁဵတ်းၸိူင်ႉၼႆ။ မိူဝ်ႈႁၼ်ဢမေႇရိၵၢၼ်ႇ ၸႂ်ႉလွၵ်းလၢႆး မိူၼ်ၸိူင်ႉဝႃႈ လွမ်ႉႁွပ်ႈတၢင်းပၢင်ႇလၢႆႇဝႃႈသင်ဝႃႈၸိူင်ႉၼႆၵေႃႈ ယိင်ႈၶႅၼ်းႁဵတ်းႁႂ်ႈမၢင်မိူင်းမၢင်မိူင်းၼႆႉ ပိူၼ်ႈၵေႃႈ တိူဝ်းဢမ်ႇပေႃးမီးလွင်ႈတမ်းၸႂ် ၵဵဝ်ႇလူၺ်ႈလွင်ႈငိုၼ်းတေႃႇလႃႇႁႃႉသင်ႁႃႉ ႁဵတ်းၸိူင်ႉၼႆ။ ၵမ်းၼႆႉ တၢင်းၾၢႆႇၶႄႇၼႆႉၵေႃႈ ပိူၼ်ႈၵေႃႈလဵၼ်ႈလွၵ်းလၢႆးၵၢၼ်မိူင်းၶႃႈၼေႃႈ။ ပိူၼ်ႈၵေႃႈတိူဝ်းပၼ်ႁႅင်းဢီး ပိူင်ၸၢႆႇငိုၼ်းလူၺ်ႈ CIPS ၼႆၶႃႈဢေႃႈ ၼေႃႈ။ တႅၼ်းတီႈ မိူဝ်ႈဝၼ်းတၢင်းၼႆႉ မၼ်းတေပဵၼ်ၶဝ်ဝႃႈ SWIFT ၼႆ တီႈပိူၼ်ႈၸႂ်ႉၵၼ်ၼၼ်ႉၶႃႈၼႃႇ။ ပေႃးဝႃႈ ၵူၼ်းတီႈဢၼ်ၵႆႉလွႆးငိုၼ်း ၼွၵ်ႈဝၢၼ်ႈၼွၵ်ႈမိူင်းဝႃႈ ၵႃႉၶၢႆဝႃႈသင်ဝႃႈၸိူင်ႉၼႆ တေႁူႉလီ ၼႂ်းတွၼ်ႈၼႆႉ ႁဵတ်းၸိူင်ႉၼႆၶႃႈဢေႃႈ။ မိူဝ်ႈလဵဝ် တၢင်းၾၢႆႇၶႄႇၶဝ်ၼႆႉ ၶဝ်ၵေႃႈမီးလွင်ႈတူင်ႉၼိုင်ၸိူင်ႉၼၼ်ၼႆၶႃႈၼေႃႈ။ မိူဝ်ႈလဵဝ်တႄႉၵေႃႈ တႄႇဢဝ်မႃးၸႂ်ႉတိုဝ်း မိူင်းဢူၺ်းလီၶဝ် ၼႂ်းတၢင်းပွတ်းတွၼ်ႈ ပွတ်းဝၼ်းဢွၵ်ႇၵၢင်ၼႆၶႃႈဢေႃႈ။ ၼႆႉၵေႃႈ ပိူဝ်ႈတႃႇၼႄႁႂ်ႈႁၼ်ဝႃႈ လုၵ်ႈလုမ်ႈၾႃႉၼႆႉ ဢမ်ႇတၢပ်ႈလူဝ်ႇလႆႈပိုင်ႈဢိင် ဢမေႇရိၵၢၼ်ႇၵူၺ်းၵေႃႈလႆႈယဝ်ႉၼႆဢေႃႈ ၶဝ်ဝႃႈၸိူင်ႉၼၼ်ၼႆၶႃႈ။ ၵမ်းၼႆႉမႃးထႅင်ႈတွၼ်ႈၼိုင်ႈၼႆၶႃႈ။ တၢင်းၾၢႆႇၶႄႇၼႆႉ ဢဝ်တိုဝ်ႉတၢင်းတိူဝ်းၶႂၢၵ်ႈဢႃႇၼႃႇၸၢၵ်ႈၶႃႈ မိူၼ်ၸိူင်ႉၼင်ႇ ၶဝ်ၸူးထႆႇဝၢၼ်ႇဝႃႈ သင်ဝႃႈၸိူင်ႉၼႆ ႁဵတ်းၼႆဢေႃႈ။ တၢင်းၾၢႆႇၽူႈၶူၼ်ႉၶႂႃႉၶဝ် မၢင်ၵေႃႉႁၼ်ထိုင်ဝႃႈ မိူဝ်ႈဢမေႇရိၵၢၼ်ႇၼၼ်ႉၼေႃႈ ၵေႃႈလႆႈၵႂႃႇတူင်ႉၼိုင် ယဝ်ႉၵေႃႈ သုၵ်ႉယုင်ႈယူႇတၢင်းပွတ်းဝၼ်းဢွၵ်ႇၵၢင် တီႈဢီႇရၢၼ်ႇဝႃႈသင်ဝႃႈ ၸိူင်ႉၼႆၶႃႈၼေႃႈ။ ဢီႇရၢၼ်ႇဝႃႈ ယူႇၶရဵၼ်းဝႃႈ ႁၢင်ႈဝႃႈႁဵတ်းၼႆ တၢင်းၾၢႆႇၶႄႇၼႆႉၵေႃႈ ဢဝ်တိုဝ်ႉတၢင်းဢၼ်ၼႆႉသေၵေႃႈ ပိုၼ်ၽႄႈတိူဝ်းၶႂၢၵ်ႈဢႃႇၼႃႇၸၢၵ်ႈ ၼႂ်းပၢင်ႇလၢႆႇၶႄႇၸၢၼ်း လႄႈတင်းၼႂ်းထႆႇဝၢၼ်ႇလႄႈၸိူဝ်းၼႆႉ။ မိူဝ်ႈပူၼ်ႉမႃး ဢမ်ႇပေႃးႁိုင်သင်ၼႆႉ ႁဝ်းၶႃႈၼႆႉၵေႃႈ တေႁၼ်လႆႈဝႃႈ တၢင်းၾၢႆႇၶႄႇၶႃႈၼေႃႈ ၵေႃႈလႆႈမွၵ်ႇႁွင်ႉ ဢၼ်ပဵၼ်ပႃႇတီႇၶႃႈၼေႃႈ ပႃႇတီႇဢၼ်ပဵၼ်ၾၢႆႇသၢၼ်ၶတ်း လူင်ပွင်ၸိုင်ႈၶွင်ထႆႇဝၢၼ်ႇ မိူဝ်ႈလဵဝ်ၼႆႉ မႃးႁူပ်ႉထူပ်းဝႃႈသင်ဝႃႈၸိူင်ႉၼႆၼေႃႈ ၸွမ်းၼင်ႇတီႈႁဝ်းၶႃႈ လႆႈထွမ်ႇၶၢဝ်ႇငၢဝ်းၵႂႃႇ ဢွၼ်ၼႃႈၼႆႉ ႁဵတ်းၼႆဢေႃႈ။ ပေႃးဝႃႈႁဝ်းၶႃႈမႃးတူၺ်းႁူမ်ႈႁူမ်ႈယဝ်ႉၼႆၶႃႈၼေႃႈ ၶႄႇၼႆႉ ဢမ်ႇလႆႈလူဝ်ႇ ပိူဝ်ႈတႃႇႁဵတ်းပၢင်တိုၵ်းၸွမ်းၽႂ်ၵမ်းသိုဝ်ႈၶႃႈၼေႃႈ။ ပွင်ႇဝႃႈၶႄႇၼႆႉ ပဵၼ်သမ်ႉဝႃႈၶဝ်မီးပၼ်ႁႃပတိၶၢတ်ႈ ဢမ်ႇၼၼ်ၵေႃႈ ၶႂ်ႈတူင်ႉၶႂ်ႈၼိုင်ႁဵတ်းသင်သင်ဝႃႈၼႆသေတႃႉ ၵူၺ်းၵႃႈၶဝ်တႄႉၵေႃႈ ဢမ်ႇပိုတ်ႇပၢင်တိုၵ်းၵမ်းသိုဝ်ႈၼၼ်ႉၼႃႇၼႃႇ။ ၶဝ်တႄႉၵေႃႈ ဢဝ်တၢင်းတိုဝ်ႉတၢင်းသေၵေႃႈ တေလႆႈဝႃႈ ၵဵဝ်ႇသေၵေႃႈ ႁဵတ်းသၢင်ႈၵႂႃႇ ႁဵတ်းၸိူင်ႉၼႆ။ ပေႃးယဝ်ႉၵေႃႈ ၶတ်းၸႂ်ၼႄၾၢင်ႁၢင်ႈဝႃႈ လွင်ႈႁဵတ်းတၢင်းသၢင်ႈၶဝ်ၼႆႉ ပဵၼ်ဝႃႈႁဵတ်းၸိူင်ႉၼႆၼႆ ပိူဝ်ႈတႃႇလူၵ်ႈလုမ်ႈၾႃႉၼႆႉ တိူဝ်းမီးလွင်ႈယုမ်ႇယမ်ဝႃႈသင်ဝႃႈၸိူင်ႉၼႆ ပိူဝ်ႈတႃႇၼႄၾၢင်ႁၢင်ႈ ႁႂ်ႈလူၵ်ႈလုမ်ႈၾႃႉၼႆႉ ယွမ်းႁပ်ႉသေၵေႃႈ ဝၢႆႇၶဝ်ႈၸူးသေၵေႃႈ တိူဝ်းၶႂၢၵ်ႈ တိူဝ်းမီးဢႃႇၼႃႇၸၢၵ်ႈဝႃႈသင်ဝႃႈၸိူင်ႉၼႆ တိူဝ်းမႃးၼႆၼၼ်ႉယဝ်ႉၶႃႈဢေႃႈ။ ပီႈၼွင်ႉၶႃႈ ႁပ်ႉထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈ ႁဵတ်းၸိူင်ႉၼႆၶႃႈၼႃႇ။ ပီႈၼွင်ႉၶႃႈ ႁၼ်ထိုင်ဝႃႈ လွင်ႈတူင်ႉၼိုင်ၶႄႇၼႂ်းပွၵ်ႈၵမ်းၼႆႉ တေၸၢင်ႈမီးၽွၼ်းတုမ်ႉယွၼ်ႈ တေႃႇပီႈၼွင်ႉၵူၼ်းမိူင်းတႆးႁဝ်းၶႃႈ ၸိူင်ႉႁိုဝ်ၽွင်ႈ ပၼ်တၢင်းႁၼ်ထိုင်မႃးလႆႈၼႆၶႃႈဢေႃႈ။ ဢေႃႈၶႃႈ ပွင်ႇၵႂၢမ်းၼႆႉတႄႉၵေႃႈၼႆ ၼင်ႇႁိုဝ် ပီႈၼွင်ႉႁဝ်းၶႃႈၼေႃႈ ၼႂ်းတူင်ႇဝူင်းႁဝ်းၶႃႈ သမ်ႉပေႃးတေၸၢင်ႈလႆႈႁပ်ႉႁူႉၸွမ်းဝႃႈ ပိူၼ်ႈမီးလွင်ႈတူင်ႉၼိုင်ၸိူင်ႉႁိုဝ်ၽွင်ႈယူႇ ယဝ်ႉၵေႃႈ ထိုင်ၶၵ်ႉတွၼ်ႈတီႈလႂ်ၸိူင်ႉႁိုဝ်ယဝ်ႉၼႆသေ ၼင်ႇႁိုဝ်ပီႈၼွင်ႉၶႃႈ သမ်ႉပေႃးတေၸၢင်ႈလႆႈႁပ်ႉႁူႉၸွမ်းလႄႈ ၼင်ႇႁိုဝ်ႁဝ်းၶႃႈ သမ်ႉပေႃးတေလႆႈႁၼ်ၵႂၢင်ႈၵႂၢင်ႈဝႃႈ ၾၢႆႇၼၼ်ႉဝႃႈၸိူင်ႉႁိုဝ် ၾၢႆႇၼႆႉဝႃႈၸိူင်ႉႁိုဝ် ၸိူင်ႉတၢင်းပုၼ်ႉပဵၼ်ႁိုဝ် တၢင်းၼႆႉပဵၼ်ႁိုဝ်ၼႆၵေႃႈ ဢဝ်မႃးပိူင်ႈၼႄၵူၺ်းၼႆၶႃႈၼေႃႈ။ ဢမ်ႇၸႂ်ႈလႄႈဝႃႈ မႃးယွင်ႈဢၢမ်းဝႃႈ ပိူၼ်ႈဝူၼ်ႉၼႆႉ ပိူၼ်ႈမၼ်းလီၸိူင်ႉၼႆ မၼ်းၶႅမ်ႉၸိူင်ႉၼၼ်ၼႆ ဢမ်ႇၸႂ်ႈၸိူင်ႉၼၼ်ၼႆၶႃႈၼေႃႈ။ ၸွမ်းၼင်ႇၽူႈၶူၼ်ႉၶႂႃႉၶဝ် ပိူၼ်ႈပၢႆးၼႄ တႅမ်ႈၼႄၼၼ်ႉၼႆၵေႃႈ ၼင်ႇႁိုဝ်ၼႂ်းတူင်ႇဝူင်းႁဝ်းၶႃႈ ပေႃးတေလႆႈႁပ်ႉႁူႉၸွမ်းၼႆႁေၵေႃႈ ၶႃႈၵေႃႈၶိုၼ်းဢဝ်မႃးပိူင်ႈၼႄၵူၺ်းၼႆၶႃႈ။ ႁၼ်ထိုင်ၸိူင်ႉႁိုဝ်ၵေႃႈ တႅမ်ႈမႃးလႆႈၶႃႈၼေႃႈ။ လုၵ်ႉတီႈၼႆႈႁေလႄႈ ၵမ်းၼႆႉႁဝ်းမႃးထွမ်ႇတူၺ်းၶႃႈ။ ဢၼ်ၼႆႉၶႃႈၼႃႇ ထွပ်ႉ 5 ၼႆၶႃႈဝႃႈ ႁႃႈမိူင်းၼေႃႈ ဢၼ်သိုဝ်ႉၶွၼ်ႇတူဝ်ႇ တီႈၼႂ်းမိူင်းထႆး ၼႂ်းပီ 2025 တီႈပူၼ်ႉမႃးၼႆၶႃႈ။ ႁၼ်သဵၼ်ႈသၢႆမၢႆဢၼ်ၼႆႉၵေႃႈ တူၵ်းၸႂ်မိူၼ်ၵၼ်ၶႃႈၼႃႇ။ ထီႉၼိုင်ႈၼႆႉပဵၼ်ၶႄႇၶႃႈဢေႃႈ၊ ထီႉသွင်ၼႆႉပဵၼ်ၵူၼ်းမိူင်းႁူမ်ႈတုမ်ႁဝ်းၶႃႈ၊ ထီႉသၢမ်ၼႆႉပဵၼ်ရတ်ႉသျႃးၶႃႈ၊ ထီႉသီႇၼႆႉပဵၼ်ထႆႇဝၢၼ်ႇ၊ ထီႉႁႃႈၼႆႉပဵၼ်ဢမေႇရိၵၼ်ႇ ဝႃႈၸိူင်ႉၼႆဢေႃႈ။ ယိၼ်းၸူမ်းၵူႈၵေႃႉတီႈႁပ်ႉထွမ်ႇပၼ်ႁႅင်းၶႃႈ။ ယွၼ်းႁႂ်ႈပီႈၼွင်ႉၶႃႈ ယူႇလီၵိၼ်ဝၢၼ်လႄႈ လွတ်ႈၽေးၵၼ်ၵူႈၵေႃႉၶႃႈၼေႃႈ။ မႂ်ႇသုင်ၶႃႈ။